မႂ်ႇသုင်ၶႃႈ တင်းသဵင်ႈၶႃႈ မႂ်ႇသုင်ၶႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီ ၵူႈၵေႃႉၶႃႈၼေႃႈ။ ႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈ သွၼ်းလေႃးပၼ် ပိၵ်ႉသိၵ်ႈတီႈႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁဝ်းၶႃႈ သူးတွင်းသၢၵ်ႈၵၢပ်ႈ တီႈၽြႃးပဵၼ်ၸဝ်ႈၵမ်းၶႃႈၼေႃႈ။ ထႃႇဝရႃႉ ၽြႃးပဵၼ်ၸဝ်ႈတီႈၶႃႈ ႁဝ်းၶႃႈ ၶိင်ႇၼႃႇၼႆႉ မိူဝ်ႈလဵဝ်ၼႆႉ သၢၵ်ႈၵၢပ်ႈ ဢၢပ်ႈဝၢင်းၼႂ်းမိုဝ်းၸဝ်ႈႁဝ်းၶႃႈ။ ၸဝ်ႈႁဝ်းၶႃႈ ၶႅၼ်းတေႃႈ ပၼ်တၢင်းလီၵႃႈၼိူဝ်ႁဝ်းၶႃႈ ၵူႈၵေႃႉၵူႈၵူၼ်း ဢၼ်မီးယူႇၵႃႈၼႂ်း ၸူမ်းဢွၼ်ႇလၢႆး ဢၼ်ထွမ်ႇယူႇၵႃႈၼႂ်း ၾဵတ်ႉသ်ပုၵ်ႉ ၵူႈၵေႃႉၵူႈၵူၼ်း ၸဝ်ႈႁဝ်းၶႃႈ ၶႅၼ်းတေႃႈ မႅၼ်ႈႁူဝ်ၸႂ်ႁဝ်းၶႃႈ ႁႂ်ႈလႆႈႁပ်ႉၶၢမ်ႇဢဝ် ၼုၵ်ႈၵပၢတ်ႈၸဝ်ႈႁဝ်းၶႃႈ ဢၼ်မူတ်းၸၢင်ႇသေလႄႈ ႁႂ်ႈလႆႈပဵၼ်ဢဵၼ်ႁႅင်း ပုၼ်ႈဝိၺိၺ်ႇႁဝ်းၶႃႈ ၵူၺ်းဢမ်ႇၵႃး ၼင်ႇႁိုဝ်တေလႆႈသၢၵ်ႈလိပ်းၸွမ်းၼင်ႇ ၸဝ်ႈႁဝ်းၶႃႈ သင်ႇသွၼ်သုင်းမႃႉ တြႃးၸဝ်ႈႁဝ်းၶႃႈ တင်းသဵင်ႈတင်းမူတ်းၼၼ်ႉၵေႃႈ ၶႅၼ်းတေႃႈ မႃးၸႃႉၸွႆႈထႅမ်သေၵမ်းၶႃႈ။ ဢၢပ်ႈဝၢင်းၼႂ်းမိုဝ်းၸဝ်ႈႁဝ်း ႁႂ်ႈလႆႈပဵၼ် ဢလူဝ်ႇၸဝ်ႈႁဝ်းၶႃႈလႄႈ ႁႂ်ႈမုၼ်ၽုင်းၸဝ်ႈႁဝ်းၶႃႈ ထၢင်ႇသႃးသေၵမ်း ဢဝ်ၼႆ သူးတွင်းလဝ်ႈယွၼ်း ဢိင်သွၼ်ပိူင်ၼႃႇမမျၢတ်ႈ ၸဝ်ႈယေႇသုၶရိတ်ႉ သေလဵဝ်ပႃးလႄႈၵူၺ်းၶႃႈ။ ဢႃႇမဵၼ်ႇ။ ဢူဝ်ႇၶေႇ ႁၼ်ၶႃႈၼေႃႈ။ လႆႈႁၼ်ယူႇၶႃႈ။ ဢေႃႈၶႃႈ ယိၼ်းလီၶႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈ လဵပ်ႈႁဵၼ်းဢဝ်ၼေႃႈ ၼုၵ်ႈၵပၢတ်ႈၸဝ်ႈ ဢၼ်မီးၼႂ်း သမ်ႇမႃႇၵျၢမ်းလိၵ်ႈၶႃႈ။ မိူဝ်ႈၼႆႉ ႁဝ်းၶႃႈသွၼ်ဢဝ်ၼေႃႈ ႁဝ်းၶႃႈလဵပ်ႈႁဵၼ်းလွင်ႈဢၼ်ဝႃႈ ႁဝ်းၶႃႈၸိူဝ်းဢၼ်ပဵၼ်တပႄးၸဝ်ႈယေႇသုၼႆႉၼေႃႈ ႁဝ်းၶႃႈၸိူဝ်းဢၼ်ပဵၼ်တပႄးၸဝ်ႈယေႇသုၼႆႉ တေလႆႈထဵင်ပႅတ်ႈဢလူဝ်ႇတူဝ်ၸဝ်ႈၵဝ်ႇၶႃႈဝႃႈ ၼေႃႈ တေလႆႈထဵင်ပႅတ်ႈဢလူဝ်ႇတူဝ်ၸဝ်ႈၵဝ်ႇၶႃႈဝႃႈ သမ်ႉၵွပ်ႈသင်ၶႃႈလႃႇ သမ်ႉတေလႆႈထဵင်ပႅတ်ႈဢလူဝ်ႇတူဝ်ၸဝ်ႈၵဝ်ႇ ၵွပ်ႈပိူဝ်ႈဝႃႈ ဢလူဝ်ႇတူဝ်ၸဝ်ႈၵဝ်ႇ တင်းဢလူဝ်ႇၽြႃးပဵၼ်ၸဝ်ႈၼႆႉ ၼေႃႈ မၢင်ၸိူဝ်းမၢင်မဵဝ်းၶႃႈ ဢမ်ႇမႅၼ်ႈၵၼ်ၶႃႈ ဢမ်ႇထုၵ်ႇၵၼ်ၶႃႈ ၶတ်းၶဵင်ႇႁႅင်းတႃႉၵၼ်ဝႆႉၶႃႈၼေႃႈ။ ဢလူဝ်ႇသၼ်ႇတႃႉၵူၼ်းႁဝ်းၶႃႈ ဢၼ်ႁဝ်းၶႃႈၶႂ်ႈမီး ၶႂ်ႈႁဵတ်း ၶႂ်ႈပဵၼ်ၸိူဝ်းၼၼ်ႉၼႃႇ ဢၼ်ႁဝ်းၶႂ်ႈၵႂႃႇ ၶႂ်ႈမႃး ၶႂ်ႈယူႇ ၶႂ်ႈသဝ်း ဢၼ်ႁဝ်းၶႃႈၶႂ်ႈၵိၼ် ၶႂ်ႈၶူပ်း ၼေႃႈ ၶႂ်ႈသိူဝ်း ၶႂ်ႈမူၼ်ႈၸိူဝ်းၼၼ်ႉၼႃႇ မၢင်ၸိူဝ်းမၢင်မဵဝ်းၼႆႉ ဢမ်ႇထုၵ်ႇမႅၼ်ႈၵၼ်တင်းဢလူဝ်ႇၽြႃးပဵၼ်ၸဝ်ႈၶႃႈ။ မၼ်းပဵၼ်တၢင်းဢၼ်ၶတ်းၶဵင်ႇႁႅင်းတႃႉၵၼ်ၶႃႈ။ ၵွပ်ႈပိူဝ်ႈၼႆ ၸင်ႇဝႃႈ ပေႃးဝႃႈတေပဵၼ်တပႄးၸဝ်ႈဝႃႈၼႆၸိုင် တေလႆႈၸုၼ်ႉဢလူဝ်ႇတူဝ်ၸဝ်ႈၵဝ်ႇၶႃႈဝႃႈ။ ၵွပ်ႈပိူဝ်ႈသင် ဢလူဝ်ႇတူဝ်ၸဝ်ႈၵဝ်ႇၼႆႉ မၼ်းၶတ်းၶဵင်ႇႁႅင်းတႃႉၵၼ်တင်းၽြႃးပဵၼ်ၸဝ်ႈၶႃႈ။ ၵွပ်ႈပိူဝ်ႈသင် ႁဝ်းၶႃႈႁဵၼ်းဢဝ်ၼႂ်းၵျၢမ်းလိၵ်ႈတင်းမူတ်းၶႃႈၼေႃႈ မိူဝ်ႈၼႆႉ။ ပေႃးႁဝ်းၶႃႈတူၺ်းၵၼ်ၼႂ်းၵျၢမ်းၸဝ်ႈလုၵႃႇ မၢႆ 22 ၶေႃႈ 42 ႁဝ်းၶႃႈလႆႈႁၼ်ဢီႈသင် လႆႈႁၼ်ၸဝ်ႈယေႇသုၶႃႈ။ ၸဝ်ႈယေႇသုယင်းထဵင်ပႅတ်ႈဢလူဝ်ႇမၼ်းၸဝ်ႈၶႃႈ ပီႈၼွင်ႉၶဝ်။ ႁဝ်းၶႃႈႁူႉ ၸဝ်ႈယေႇသု ၶၢမ်ႇဢဝ်ၸႃႇတိၵူၼ်းလႄႈ ၸႂ်ႉမႃးမိူင်းၵူၼ်းၶႃႈလူးၼေႃႈ။ ၸဝ်ႈယေႇသု ၶၢမ်ႇဢဝ်ၸႃႇတိၵူၼ်း။ ၵွပ်ႈၼႆ ၼႂ်းၸဝ်ႈယေႇသုၼၼ်ႉ မီးၸႃႇတိၵူၼ်းၶႃႈ၊ မီးၸႃႇတိၵူၼ်းၶႃႈ။ ၵွပ်ႈပိူဝ်ႈၼႆ ၸႃႇတိၵူၼ်းၼၼ်ႉ မီးၼႂ်းၸဝ်ႈယေႇသုၼၼ်ႉၼႃႇ မၼ်းၶႂ်ႈၶတ်းၵၼ် ၶဵင်ႇၵၼ် ႁႅင်းတႃႉၵၼ် တင်းဢလူဝ်ႇၽြႃးပဵၼ်ၸဝ်ႈၶႃႈ။ ၵူၺ်းၵႃႈ ႁဝ်းၶႃႈႁူႉၸိူင်ႉႁိုဝ် ပိၵ်ႉသမ်ႉဝႃႈ ၸဝ်ႈယေႇသု ဢဝ်ၸႃႇတိၵူၼ်းၸွမ်းမႃး မီးၸႃႇတိၵူၼ်းသေတႃႉၵေႃႈ မၼ်းၸဝ်ႈဢမ်ႇၽိတ်းပိူင်ႈၶႃႈ၊ မၼ်းၸဝ်ႈဢမ်ႇၽိတ်းပိူင်ႈတြႃး၊ မၼ်းၸဝ်ႈၸုၼ်ႉပႅတ်ႈဢလူဝ်ႇမၼ်းၸဝ်ႈတင်းသဵင်ႈ ဢလူဝ်ႇသၼ်ႇတႃႉ ၼေႃႈ ဢလူဝ်ႇသၼ်ႇတႃႉၵူၼ်းၼၼ်ႉၶႃႈ။ ႁဝ်းၶႃႈႁၼ်ၸိူင်ႉႁိုဝ် ၸဝ်ႈယေႇသုသူးတွင်းၶႃႈ တူၺ်းၶႃႈလႄႈ ၶေႃႈၵႂၢမ်းၼႆႉႁႃႉ ၸဝ်ႈယေႇသုသူးတွင်းဝႃႈ ဢူဝ်းပေႃႈ ပေႃးဢလူဝ်ႇၸဝ်ႈႁဝ်းမီးၸိုင် ႁႂ်ႈၵွၵ်းၼႆႉပိူင်သေၵဝ်ၶႃႈသေၵမ်းၶႃႈ။ ၼႂ်းဝၼ်းၼၼ်ႉသေၵေႃႈ ယႃႇပေႁႂ်ႈလႆႈပဵၼ်ၸွမ်းဢလူဝ်ႇၵဝ်ၶႃႈ၊ ႁႂ်ႈပဵၼ်ၸွမ်းၵႃႈၼင်ႇဢၼ်ဢလူဝ်ႇၸဝ်ႈႁဝ်းမီးၼၼ်ႉသေၵမ်းတီႈၶႃႈ ဝႃႈၼင်ႇၼႆဢေႃႈၶႃႈဝႃႈ။ ပီႈၼွင်ႉၶဝ် တူၺ်းၶႃႈလူး ဢၼ်ၼႆႉ ၸဝ်ႈယေႇသုၶႃႈ မိူဝ်ႈၸဝ်ႈယေႇသုတေလႆႈၵႂႃႇၶၢမ်ႇတၢင်းတၢႆၶႃႈၼေႃႈ၊ တေလႆႈၶၢမ်ႇတၢင်းတွၵ်ႇ ၸပ်းဝႆႉ ၵႃႈၼိူဝ်သဝ်လၵ်းဝၢင်းမိူင်းၼၼ်ႉ မၼ်းၸဝ်ႈႁူႉၶႃႈ တေယၢပ်ႇၸႂ်တုၵ်ႉၶၵႃႈႁိုဝ် တေၸဵပ်းတေသႅပ်ႇၵႃႈႁိုဝ် တေၵိၼ်းၸႂ်ၵႃႈႁိုဝ် ဢၼ်ဝႃႈၼၼ်ႉၶႃႈ ၸဝ်ႈယေႇသုႁူႉၶႃႈ တေလႆႈၶၢမ်ႇထၢၼ်ႈၼႆႉၶႃႈ။ ၵွပ်ႈပိူဝ်ႈၸဝ်ႈယေႇသု တၢင်ႇဝႃႈ မၼ်းၸဝ်ႈသူးတွင်းတီႈပေႃႈၸဝ်ႈၶႃႈ။ မၼ်းၸဝ်ႈသူးတွင်းတီႈပေႃႈၸဝ်ႈဝႃႈ ဢူဝ်း ပေႃႈၸဝ်ႈ ၼေႃႈ ပေႃးၸဝ်ႈႁဝ်းမီးဢလူဝ်ႇၸိုင်ဝႃႈ ႁႂ်ႈၵွၵ်းၼႆႉပိူင်သေၵဝ်ၶႃႈသေၵမ်းၶႃႈ။ မၼ်းၸဝ်ႈၶႂ်ႈဝႃႈ ပေႃးၸဝ်ႈႁဝ်းမီးဢလူဝ်ႇၸိုင် ႁႂ်ႈၵဝ်ၶႃႈလႆႈလွတ်ႈသေၵမ်းၶႃႈ။ တုၵ်ႉၶၸင်းတႄႉၼႆႉႁႃႉ ၼေႃႈ လွင်ႈတၢင်းဢၼ်တေလႆႈၶၢမ်ႇတွၵ်ႇ ၼေႃႈ ၵႂႃႇတွၵ်ႇသႂ်ႇၼိူဝ်ၽႃႇတိၼ်ၽႃႇမိုဝ်း လဵၵ်းမၢႆၼႃႇ ၽႃႇတိၼ်ၽႃႇမိုဝ်း ၶႅၼ်ဝႆႉၼိူဝ်သဝ်လၵ်းဝၢင်းမိုဝ်းၼၼ်ႉၼႃႇ ပေႃးလွတ်ႈလႆႈၵၢင်းလႆႈၵေႃႈ ၸိုင်ႁႂ်ႈၵဝ်ၶႃႈလွတ်ႈၵၢင်းလႆႈသေၵမ်းၶႃႈ။ မၼ်းၸဝ်ႈယွၼ်းၶႃႈ ၵူၺ်းဝႃႈ ၼႃႇ မၼ်းၸဝ်ႈဝႃႈၸိူင်ႉႁိုဝ် ၼႂ်းဝၼ်းၼၼ်ႉသေၵေႃႈဝႃႈ ယႃႇပေႁႂ်ႈလႆႈပဵၼ်ၸွမ်းဢလူဝ်ႇၵဝ်ၶႃႈ ၼႃႇ တူၺ်းၶႃႈလႄႈ ဢလူဝ်ႇၸဝ်ႈယေႇသုၼႆႉ မၼ်းၸဝ်ႈဢမ်ႇၶႂ်ႈၶၢမ်ႇၶႃႈ။ ၵူၺ်းၵႃႈ မၼ်းၸဝ်ႈဝႃႈၸိူင်ႉႁိုဝ် ယႃႇပေႁႂ်ႈလႆႈပဵၼ်ၸွမ်းဢလူဝ်ႇၵဝ်ၶႃႈ ၼေႃႈ၊ ႁႂ်ႈလႆႈပဵၼ်ၸွမ်းၵႃႈၼင်ႇဢလူဝ်ႇၸဝ်ႈႁဝ်းမီးၼၼ်ႉသေၵမ်းတီႈၶႃႈဝႃႈ။ ႁႂ်ႈလႆႈပဵၼ်ၸွမ်းဢလူဝ်ႇပေႃႈၸဝ်ႈ ပေႃႈၽြႃးပဵၼ်ၸဝ်ႈ၊ ပေႃးၽြႃးပဵၼ်ၸဝ်ႈမီးဢလူဝ်ႇၸိူင်ႉႁိုဝ်၊ ပေႃးၽြႃးပဵၼ်ၸဝ်ႈမီးဢလူဝ်ႇဝႃႈ တိုၼ်းတေလႆႈၶၢမ်ႇ တိုၼ်းတေလႆႈၶၢမ်ႇ။ ပေႃးဢမ်ႇၶၢမ်ႇထိုင် ႁဝ်းၶႃႈၸိူဝ်းၼႆႉတေလႆႈၶၢမ်ႇ။ ၵူၼ်းလေႃးၵလေႃးၵီႇ တင်းသဵင်ႈတင်းမူတ်း တေလႆႈၶၢမ်ႇ။ ပေႃးမၼ်းၸဝ်ႈဢမ်ႇၶၢမ်ႇ ၵွပ်ႈပိူဝ်ႈၼႆလႄႈ မၼ်းၸဝ်ႈၶိုၼ်းတိုၼ်းတေလႆႈၶၢမ်ႇလႄႈ ႁဝ်းၶႃႈတေလွတ်ႈ။ ၼႆၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလႆႈႁၼ် ၸဝ်ႈယေႇသု ယင်းထဵင်ပႅတ်ႈဢလူဝ်ႇ တူဝ်မၼ်းၸဝ်ႈၶႃႈၼေႃႈ။ ဢၼ်ၼႆႉၶႃႈ ၶေႃႈၼိုင်ႈၶႃႈ။ သမ်ႉထႅင်ႈ လိၵ်ႈဢေႃးဝႃႇတ ၵလႃႇတိ မၢႆ 5 ၶေႃႈ 16 တေႃႇ 17၊ ၵလႃႇတိ 5:16 တေႃႇ 17 ဝႃႈၸိူင်ႉႁိုဝ်။ ပိင်းၺၢပ်ႈ ၵဝ်ပိင်းၺၢပ်ႈၸမ်ႉၶႃႈဝႃႈၼေႃႈ၊ ၵဝ်ပိင်းၺၢပ်ႈၸမ်ႉ ၵမ်ၵျၢင်ႉၸွမ်းၼင်ႇ ဝိၺိၺ်ႇပၵတိတ။ ပေႃးမႂ်းၵမ်ၵျၢင်ႉၸိုင် ပေႃးမႂ်းၵမ်ၵျၢင်ႉၸိူင်ႉၼင်ႇၼၼ်ၸိုင် သူတၵ်းဢမ်ႇၸွမ်းဢလူဝ်ႇ ၸႃႇတိပၵတိ။ လွင်ႈမၼ်းၸမ်ႉ ၸႃႇတိပၵတိ တင်းဝိၺိၺ်ႇပၵတိ ပႃးၼိုင်ႈလႄႈပႃးၼိုင်ႈ မီးတၢင်းဢၼ်ၶတ်းၵၼ်ဝႆႉဢေႃႈ။ ပႃးၼိုင်ႈလႄႈပႃးၼိုင်ႈ ၶတ်းၶဵင်ႇၵၼ်ယူႇ တေႃႇထိုင်ဝႃႈ ထၢၼ်ႈပေႃး ဢမ်ႇႁႂ်ႈသူလႆႈၵမ်လႆႈၵျၢင်ႉ တၢင်းၵမ်တၢင်းၵျၢင်ႉ ဢၼ်သူၶႂ်ႈၵမ်ၶႂ်ႈၵျၢင်ႉၸိူဝ်းၼၼ်ႉ ၶဝ်ဝႃႈ တူၺ်းၵၼ်လႄႈ ၼေႃႈ။ ဝိၺိၺ်ႇပၵတိ တင်းၸႃႇတိပၵတိ ဢဝ်ၼႃႇ ၵမ်းၼႆႉၼႆႉ ပေႃးၶႃႈတေၸွမ်း ၸႃႇတိပၵတိၸိုင် ပဵၼ်ၸွမ်းဢလူဝ်ႇႁဝ်းၶႃႈယဝ်ႉ ၼေႃႈ။ ၸႃႇတိပၵတိၼၼ်ႉၸိုင် ပဵၼ်ၸႃႇတိႁဝ်းၶႃႈ ဢလူဝ်ႇသၼ်ႇတႁဝ်းၶႃႈ ၸႃႇတိၵူၼ်းၶႃႈ ႁဝ်းၶႃႈတေၸွမ်းယဝ်ႉ။ ၵူၺ်းၵႃႈ ပေႃးဝႃႈႁဝ်းၶႃႈတေၵမ်တေၵျၢင်ႉ တေၸွမ်းဝိၺိၺ်ႇပၵတိၸိုင် ဢၼ်ၼၼ်ႉသမ်ႉပဵၼ်ဢလူဝ်ႇၽြႃးပဵၼ်ၸဝ်ႈယဝ်ႉ ၼႃႇ။ မိူၼ်ၵၼ်ၶႃႈၼေႃႈ။ ပႅၵ်ႇပိူင်ႈၵၼ်ၼႃႇတႄႉ။ ၸႃႇတိပၵတိၼႆႉ တေၸွမ်းဢလူဝ်ႇတူဝ်ၸဝ်ႈၵဝ်ႇ၊ ဝိၺိၺ်ႇပၵတိၸိုင် တေၸွမ်းဢလူဝ်ႇၽြႃးပဵၼ်ၸဝ်ႈ။ ပႃးၼိုင်ႈလႄႈပႃးၼိုင်ႈဝႃႈ ဢလူဝ်ႇၵူၼ်းတင်းဢလူဝ်ႇၽြႃး ၸႃႇတိပၵတိတင်းဝိၺိၺ်ႇပၵတိ ပႃးၼိုင်ႈလႄႈပႃးၼိုင်ႈ ၶတ်းၵၼ်ဝႆႉ ၶတ်းၵၼ်ဝႆႉဢႃႈ ၶဵင်ႇၵၼ်ဝႆႉဢႃႈ ၶတ်းၵၼ်ၶဵင်ႇၵၼ်ဝႆႉ တေႃႇထိုင်ႁွတ်ႈ ထၢၼ်ႈပေႃး ဢမ်ႇႁႂ်ႈႁဝ်းၶႃႈလႆႈၵမ်လႆႈၵျၢင်ႉ တၢင်းၵမ်တၢင်းၵျၢင်ႉ ဢၼ်ႁဝ်းၶႃႈၶႂ်ႈၵမ်ၶႂ်ႈၵျၢင်ႉၸိူဝ်းၼၼ်ႉ။ မိူၼ်ၸိူင်ႉၼင်ႇဝႃႈ ၶတ်းၶဵင်ႇၵၼ်တႃႉ မိူၼ်ၸိူင်ႉၼင်ႇ ၵဝ်ၶႃႈၶႂ်ႈၵႂႃႇတီႈၼၼ်ႈ ၽြႃးပဵၼ်ၸဝ်ႈၶႂ်ႈဝႃႈ သမ်ႉႁႂ်ႈၵႂႃႇတီႈၼႆႈ၊ ၵဝ်ၶႃႈၶႂ်ႈၵိၼ်ဢၼ်ၼၼ်ႉ ၽြႃးပဵၼ်ၸဝ်ႈသမ်ႉဢဝ်လူဝ်ႇၵိၼ်ဢၼ်ၼႆႉ၊ ၽြႃးပဵၼ်ၸဝ်ႈႁႂ်ႈလၢတ်ႈဢၼ်ၼၼ်ႉ ႁဝ်းၶႃႈသမ်ႉလၢတ်ႈဢၼ်ၼႆႉ ၼေႃႈ။ ဢၼ်ႁဝ်းၶႃႈၶႂ်ႈႁဵတ်းၼၼ်ႉ တင်းၽြႃးပဵၼ်ၸဝ်ႈၶႂ်ႈႁႂ်ႈႁဝ်းႁဵတ်းၼၼ်ႉ မၼ်းမိူၼ်ၵၼ်။ ၵွပ်ႈၼႆ ၶတ်းၶဵင်ႇႁႅင်းတႃႉၵၼ် တေႃႇထိုင်ဝႃႈ ထၢၼ်ႈပေႃး ႁဝ်းၶႃႈၶႂ်ႈႁဵတ်းသင် ႁဝ်းဢမ်ႇၸၢင်ႈႁဵတ်းလႆႈ။ ႁဝ်းၶႃႈၶႂ်ႈႁဵတ်းသင် ႁဝ်းဢမ်ႇၸၢင်ႈႁဵတ်းဢေႃႈ။ ၵွပ်ႈပိူဝ်ႈသင် ဢလူဝ်ႇႁဝ်းတင်းဢလူဝ်ႇၽြႃးပဵၼ်ၸဝ်ႈ ဢမ်ႇမိူၼ်ၵၼ်။ ႁဝ်းၶႃႈလႆႈသွၼ်ဢဝ်လီလီၶႃႈလႃႈ တွင်းလီလီၶႃႈ ၼေႃႈ။ ၸႃႇတိပၵတိႁဝ်းၶႃႈ တင်းဝိၺိၺ်ႇပၵတိ မၼ်းဢမ်ႇမိူၼ်ၵၼ်သေဢိတ်းၶႃႈ ၼေႃႈ။ သမ်ႉထႅင်ႈ ၵျၢမ်းၸဝ်ႈမတ်ႉထႄး မၢႆ 16 ၶေႃႈ 24 ၼေႃႈ။ မိူဝ်ႈၼၼ်ႉဝႃႈ ၸဝ်ႈယေႇသု လၢတ်ႈတီႈတပႄးၸဝ်ႈတင်းလၢႆလႄႈဝႃႈ ပေႃးသေၵေႃႉသေၵူၼ်း မီးဢလူဝ်ႇၶႂ်ႈၸွမ်းပၼ်လင်ၵဝ်ၸိုင် ႁႂ်ႈမၼ်းပႄႇပႅတ်ႈဢလူဝ်ႇတူဝ်ၸဝ်ႈၵဝ်ႇသေလႄႈ ႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇသေယဝ်ႉ ၸွမ်းပၼ်လင်ၵဝ်တႃႉ။ ပီႈၼွင်ႉၶဝ် တူၺ်းၵၼ်ၼႃႇ။ ၶေႃႈၵႂၢမ်းၼႆႉ ၸဝ်ႈယေႇသုဝႃႈၸိူင်ႉႁိုဝ်၊ ပေႃးသေၵေႃႉသေၵူၼ်းဝႃႈ ႁဝ်းၶႃႈ ပေႃးဝႃႈႁဝ်းၶႃႈၶႂ်ႈၸွမ်းမၼ်းၸဝ်ႈသေလႄႈ ၶၢမ်ႇႁဵတ်းတပႄးမၼ်းၸဝ်ႈၸိုင် ၼေႃႈ၊ ပေႃးဝႃႈၶႂ်ႈၸွမ်းၸဝ်ႈယေႇသုလႄႈ ၶၢမ်ႇႁဵတ်းတပႄးၸဝ်ႈယေႇသုၼႆႉ တေလႆႈပႄႇပႅတ်ႈဢလူဝ်ႇတူဝ်ၸဝ်ႈၵဝ်ႇ ၼႃႇ။ တွင်းလီလီၶႃႈၼႃႇ။ ႁဝ်းၶႃႈတေလႆႈပႄႇပႅတ်ႈဢလူဝ်ႇတူဝ်ၸဝ်ႈၵဝ်ႇဝႃႈ သမ်ႉၶိုၼ်းတေလႆႈႁၢပ်ႇဢဝ်သဝ်လၵ်းဝႃးမိုဝ်းတူဝ်ၸဝ်ႈၵဝ်ႇလႄႈ ၸွမ်းၶဝ်ဝႃႈ။ လူဝ်ႇထဵင်ပႅတ်ႈဢလူဝ်ႇတူဝ်ၸဝ်ႈၵဝ်ႇယဝ်ႉ၊ လူဝ်ႇၸုၼ်ႉပႅတ်ႈဢလူဝ်ႇတူဝ်ၸဝ်ႈၵဝ်ႇယဝ်ႉ ၼေႃႈ။ ဢလူဝ်ႇတူဝ်ၸဝ်ႈၵဝ်ႇၼၼ်ႉ မၼ်းၼႃႇ မႃးထုၵ်ႇမႃးမႅၼ်ႈၵၼ်တင်းဢလူဝ်ႇၽြႃးပဵၼ်ၸဝ်ႈလႄႈ ႁဝ်းၶႃႈတိုၼ်းတေလႆႈၸူး။ ဢၼ်ၼႆႉၶႃႈ ႁဝ်းၶႃႈတွင်းၶႃႈလႃႈ၊ ႁဝ်းၶႃႈတေလႆႈပႄႇပႅတ်ႈဢလူဝ်ႇတူဝ်ၸဝ်ႈၵဝ်ႇၶႃႈၼေႃႈ။ ဢၼ်ၼႆႉထႅင်ႈၶႅၵ်ႉၼိုင်ႈၶႃႈ။ သမ်ႉထႅင်ႈ မီးဝႆႉၵႃႈၼႂ်း လိၵ်ႈဢေႃးဝႃႇတ တိၵ်ႉသႃႇလေႃးၼိၵ်ႈ ၽိုၼ်ပထမ မၢႆ 4 ၶေႃႈ 3 တေႃႇ 8။ ဢၼ်ၼႆႉတႄႉ ဢမ်ႇၽတ်းတင်းမူတ်းၶႃႈၼေႃႈ၊ မၼ်းယၢဝ်းၶႃႈ 3 တေႃႇ 8 ၼႆႉ။ ၵူၺ်းၵႃႈ ႁဝ်းၵဵပ်းဝႆႉ ဢၼ်ပွတ်းပွတ်းဢွၼ်ႇမၼ်းၶႃႈ၊ ဢၼ်ႁဝ်းၶႃႈလူဝ်ႇၶႂ်ႈႁၼ်ၼၼ်ႉၶႃႈ။ ဢလူဝ်ႇၽြႃးပဵၼ်ၸဝ်ႈၸမ်ႉဝႃႈ၊ ဢလူဝ်ႇၽြႃးပဵၼ်ၸဝ်ႈၸမ်ႉ တၵ်းလႆႈဝေႇပႅၼ်ႇ မေႇထုင်ႇ ဢၼမ်ႇတြႃးလႄႈ မူတ်းၸၢင်ႇ ၼေႃႈ၊ တၵ်းဢမ်ႇလႆႈမီးၵိလေႇသႃႇ တၢင်းဢၼ်ၸပ်းၸွႆး။ ၼႆႉပဵၼ်ဢလူဝ်ႇၽြႃးပဵၼ်ၸဝ်ႈ။ တေလႆႈဝေႇပႅတ်ႈ မေႇထုင်ႇ ဢၼမ်ႇတြႃး ဢၼ်ဢမ်ႇမူတ်းၸၢင်ႇ ဢၼ်ၵူဝ်ၵိူၵ်ႇၸိူဝ်းၼၼ်ႉၼေႃႈ၊ ဢၼ်လီဢူၵ်းလီဢၢႆၸိူဝ်းၼၼ်ႉၼေႃႈ၊ ဢၼ်ၽိတ်းပိူင်ႈၸိူဝ်းၼၼ်ႉၼေႃႈ၊ ၼေႃႈ တေဢမ်ႇလႆႈမီးၵိလေႇသႃႇ ၼႃႇ၊ ဢမ်ႇလႆႈမီးၵိလေႇသႃႇ တၢင်းဢၼ်ၸပ်းၸွႆးဢႃႉ တၢင်းဢၼ်ဢမ်ႇလီဢမ်ႇငၢမ်းၶႃႈၼႃႇ ဢၼ်ၽိတ်းဢၼ်ပိူင်ႈဢႃႉ ၼေႃႈ ၸိူဝ်းၼၼ်ႉၶႃႈ။ မၼ်းၸဝ်ႈႁွင်ႉဢဝ်ႁဝ်း ႁႂ်ႈလႆႈမူတ်းၸၢင်ႇ။ ၵွပ်ႈပိူဝ်ႈၼႆလႄႈ ၵေႃႉဢၼ်ထဵင်ပႅတ်ႈၼၼ်ႉ ထဵင်ပႅတ်ႈၵူၼ်းဢမ်ႇၸႂ်ႈ၊ ထဵင်ပႅတ်ႈၽြႃးပဵၼ်ၸဝ်ႈ ဢၼ်ပၼ်ဝိၺိၺ်ႇမူတ်းၸၢင်ႇၸဝ်ႈတီႈသုတ်းၼၼ်ႉဢေႃႈ ၼႃႇ။ ၼေႃႈ ပေႃးဝႃႈႁဝ်းၶႃႈၸွမ်းဢလူဝ်ႇႁဝ်းၶႃႈ ဝႃႈၼႆၸိုင် ႁဝ်းၶႃႈပဵၼ်တၢင်းဢၼ်ထဵင်ပႅတ်ႈၽြႃးပဵၼ်ၸဝ်ႈယဝ်ႉ ၼေႃႈ။ ပေႃးၸွမ်းဢလူဝ်ႇတူဝ်ၸဝ်ႈၵဝ်ႇၸိုင် ပဵၼ်တၢင်းဢၼ်ႁဝ်းထဵင်ပႅတ်ႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈႁွင်ႉႁဝ်းပဵၼ်တပႄးမၼ်းၸဝ်ႈၼႆၸိုင် ႁႂ်ႈႁဝ်းၶႃႈမူတ်းၸၢင်ႇ ႁႂ်ႈႁဝ်းၶႃႈမူတ်းၸၢင်ႇ ဢမ်ႇၸႂ်ႈႁႂ်ႈႁဝ်းၶႃႈၵူဝ်ၵိူၵ်ႇ။ ႁဝ်းၶႃႈလူဝ်ႇႁူႉလီလီၶႃႈ။ ပေႃးဝႃႈၵဝ်ပဵၼ်ၶရိတ်ႉယၢၼ်ႇယူႇဝႆႉ ႁဝ်းၸွမ်းပလၢင်ႇၸဝ်ႈယေႇသုယူႇဝႆႉ ၶႃႈမဵတ်ႉတပႄးၸဝ်ႈယေႇသုယူႇဝႆႉ ဝႃႈၼႆၸိုင် ဢၼ်ဢမ်ႇလီဢမ်ႇငၢမ်းၸိူဝ်းၼၼ်ႉ ႁဝ်းၶႃႈလူဝ်ႇၸုၼ်ႉမူတ်းမူတ်းၶႃႈ။ ပဵၼ်ၶရိတ်ႉယၢၼ်ႇယဝ်ႉ ပဵၼ်တပႄးၸဝ်ႈယဝ်ႉလႄႈ သမ်ႉၶိုၼ်းႁဵတ်းဢၼ်ဢမ်ႇလီဢမ်ႇငၢမ်း ဢၼ်ၽိတ်းဢၼ်ပိူင်ႈ ဢၼ်ႁၢႆႉဢၼ်မိူဝ်ႈ ဢၼ်ၵူဝ်ဢၼ်ၵိူၵ်ႇ ၼေႃႈ။ ဢၼ်လီႁၢင်ႈဢေႇသေႇ ဝူတ်ႈယုပ်ႈပၢတ်ႈလႆႈပႅတ်ႈၸိူဝ်းၼၼ်ႉ ဝႃႈၼႆၸိုင် ႁဝ်းၶႃႈတေလႆႈပဵၼ်ၸိူင်ႉႁိုဝ်။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈထဵင်ပႅတ်ႈၽြႃးပဵၼ်ၸဝ်ႈ၊ ႁဝ်းၶႃႈထဵင်ပႅတ်ႈၽြႃးပဵၼ်ၸဝ်ႈ။ ႁဝ်းၶႃႈယႃႇပေႁႂ်ႈလႆႈမီးၶႃႈဝႃႈ ၼေႃႈ၊ ႁႂ်ႈလႆႈၸွမ်းဢလူဝ်ႇၽြႃးပဵၼ်ၸဝ်ႈ၊ တေလႆႈထဵင်ပႅတ်ႈဢလူဝ်ႇတူဝ်ၸဝ်ႈၵဝ်ႇ။ ဢၼ်ၼႆႉၶႃႈ မၼ်းဢယေးယႂ်ႇၶႃႈၼေႃႈ။ သမ်ႉထႅင်ႈ လိၵ်ႈဢွင်ႇမႃႇတႃႇ ၽိလိပ်ႉပိ မၢႆ 2 ၶေႃႈ 4၊ ယႃႇပေတူၺ်းပုၼ်ႉဢလူဝ်ႇတူဝ်ၸဝ်ႈၵဝ်ႇ။ ဢိူဝ်ႈၶႃႈလႄႈ ယႃႇပေတူၺ်းပုၼ်ႉဢလူဝ်ႇတူဝ်ၸဝ်ႈၵဝ်ႇၵူၺ်းလႄႈ တူၺ်းထိုင်ဢလူဝ်ႇပိူၼ်ႈတၢင်ႇၵေႃႉတႃႉ။ တူၺ်းၶႃႈလူး၊ ဢလူဝ်ႇသၼ်ႇတႃႉႁဝ်းၶႃႈၼႆႉ ပုၼ်ႈတူဝ်ႁဝ်းၶႃႈၵူၺ်းၼေႃႈ။ ၸႃႇတိႁဝ်းၶႃႈၼႆႉ ပုၼ်ႈတူဝ်ႁဝ်းၶႃႈ။ ႁဝ်း ၼင်ႇႁိုဝ်တူဝ်ႁဝ်းၶႃႈ တေလႆႈၵိၼ် လႆႈလူင် လႆႈယူႇ လႆႈသဝ်း လႆႈမူၼ်ႈ လႆႈပျေႃႇ လႆႈမၢၵ်ႈ လႆႈမီး ၼႃႇ ပုၼ်ႈတူဝ်ႁဝ်းၶႃႈၵူၺ်း။ ၸီးပွႆးယေးၵေႃႈ ႁဝ်းၶႃႈၵူၺ်း ၶႂ်ႈမၢၵ်ႈမီးလီပဵၼ်ၼႃႇ။ ဢီႈသင်ၵေႃႈ ပုၼ်ႈတူဝ်ၸဝ်ႈၵဝ်ႇ ႁဝ်းၶႃႈတူၺ်းၸိူင်ႉၼၼ်၊ ႁဝ်းၶႃႈဢမ်ႇလႆႈတူၺ်းၸိူင်ႉၼၼ်ဝႃႈ ယႃႇပေတူၺ်းပုၼ်ႈဢလူဝ်ႇတူဝ် ပုၼ်ႈဢလူဝ်ႇသၼ်ႇတႃႉတူဝ်ၸဝ်ႈၵဝ်ႇ၊ တူၺ်းထိုင်ဢလူဝ်ႇပိူၼ်ႈတၢင်ႇၵေႃႉဝႃႈၼႃႇ။ လူဝ်ႇတူၺ်းထိုင်ဢလူဝ်ႇပိူၼ်ႈၼေႃႈ။ ပိူၼ်ႈၶႂ်ႈၸိူင်ႉႁိုဝ် ၶႂ်ႈမီးၸိူင်ႉႁိုဝ်ၼေႃႈ၊ ပိူၼ်ႈလူဝ်ႇၸိူင်ႉႁိုဝ် ပဵၼ်ၸိူင်ႉႁိုဝ်၊ ဢလူဝ်ႇႁဝ်းတင်းဢလူဝ်ႇပိူၼ်ႈၼႆႉ မၼ်းပဵၼ်ၸိူင်ႉႁိုဝ်၊ ႁဝ်းၶႃႈလူဝ်ႇတူၺ်းထိုင်ပိူၼ်ႈၶႃႈ။ ဢၼ်ၼႆႉ ဢယေးယႂ်ႇၶႃႈ။ ႁဝ်းပဵၼ်ၶရိတ်ႉယၢၼ်ႇ တပႄးၸဝ်ႈၼႆႉ လူဝ်ႇတူၺ်းထိုင်ပိူၼ်ႈၶႃႈ၊ တူၺ်းထိုင်ပိူၼ်ႈလူဝ်ႇၸိူင်ႉႁိုဝ်ၼေႃႈ၊ ပိူၼ်ႈလူဝ်ႇၸိူင်ႉႁိုဝ် ႁဝ်းၶႃႈလူဝ်ႇၸွႆႈလူဝ်ႇထႅမ်ၸိူင်ႉႁိုဝ်ၼေႃႈ၊ ဢလူဝ်ႇပိူၼ်ႈမီးၸိူင်ႉႁိုဝ်၊ ဢလူဝ်ႇႁဝ်းၼႆႉ တၽႅတ်ႈတတ်း မိူၼ်ၸိူင်ႉၼင်ႇဝႃႈ တၽႅတ်ႈတတ်း selfish မိူၼ်ၼင်ႇဝႃႈ တၵူဝ်ႇၵွင်ႉသၼ်ႇ ဢမ်ႇလႆႈမီးၶႃႈ၊ ဢမ်ႇလႆႈမီးၶႃႈၼေႃႈ။ ယႃႇပေပဵၼ် selfish၊ ယႃႇပေပဵၼ်တၵူဝ်ႇၵွင်ႉသၼ်ႇၼေႃႈ၊ ယႃႇပေတူၺ်းပုၼ်ႈတူဝ်ၸဝ်ႈၵဝ်ႇဝႆႉ၊ ႁႂ်ႈႁဝ်းတူၺ်းပုၼ်ႈပိူၼ်ႈ။ ဢၼ်ၼႆႉၵေႃႈ ႁဝ်းလူဝ်ႇမီးၶႃႈ။ သမ်ႉ ၵေႃးရိၼ်ႇထု ၽိုၼ်ပထမၼေႃႈ၊ လိၵ်ႈဝႃႈတႃႇၵေႃးရိၼ်ႇထု ၽိုၼ်ပထမ မၢႆ 10 ၶေႃႈ 24၊ ယႃႇပေႁႂ်ႈၽူႈလႂ်ႁႃဢၵျူဝ်းပုၼ်ႈတူဝ်ၸဝ်ႈၵဝ်ႇလၢႆလၢႆဝႃႈ။ တူၺ်းၵၼ်လႄႈၼေႃႈ၊ ႁႂ်ႈၵူၼ်းၵူႈၵေႃႉ ႁႃဢၵျူဝ်းပုၼ်ႈပိူၼ်ႈတႃႉ။ ဢၼ်ၼႆႉၵေႃႈမႃး ၶေႃႈၵႂၢမ်းသွင်ၼႆႉၼေႃႈ၊ ဢၼ်ၸမ်ႈလိၵ်ႈသွင်ၶေႃႈၼႆႉၼေႃႈ ဝႃႈဝႆႉလီလီၶႃႈ။ ႁႂ်ႈတူၺ်းဢလူဝ်ႇပိူၼ်ႈ၊ ႁႂ်ႈလႆႈႁႃဢၵျူဝ်းပုၼ်ႈပိူၼ်ႈဝႃႈ။ ယႃႇပေတူၺ်းပုၼ်ႈတူဝ်ၸဝ်ႈၵဝ်ႇဝႆႉ၊ ႁႂ်ႈလႆႈတူၺ်းပုၼ်ႈပိူၼ်ႈၶႃႈၼေႃႈ။ ဢၼ်ၼႆႉ ဢယေးယႂ်ႇၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇတွင်းဝႆႉၶႃႈၼေႃႈ။ သမ်ႉထႅင်ႈ ၼႂ်းၵျၢမ်းၸဝ်ႈမတ်ႉထႄး မၢႆ 5 ၶေႃႈ 29 တေႃႇ 30 လၢတ်ႈဝႆႉၸိူင်ႉႁိုဝ်။ ပေႃးမၢၵ်ႇတႃမႂ်း ပေႃးမၢၵ်ႇတႃၶွၼ်ၶႃမႂ်း ႁဵတ်းႁႂ်ႈမႂ်းၽိတ်းပိူင်ႈၸိုင်ဝႃႈ ၶွၵ်ႈဢွၵ်ႇပႅတ်ႈသေတႃႉ ဢၢင်ႇၵႃႇဢၼ်ၼိုင်ႈလူႉသေၵေႃႈ ယိင်ႈၶႅၼ်းတၵ်းလီသေ တူၵ်းငရၢႆးတင်းတူဝ်ဢေႃႈ။ မိူၼ်ၸိူင်ႉၼင်ႇၼၼ်ဝႃႈ ပေႃးမိုဝ်းၶွၼ်ၶႂႃမႂ်း ႁဵတ်းႁႂ်ႈမႂ်းၽိတ်းပိူင်ႈၸိုင် တႅပ်းပႅတ်ႈသေတႃႉ ဢၢင်ႇၵႃႇဢၼ်ၼိုင်ႈလူႉသေၵေႃႈ ယိင်ႈၶႅၼ်းတၵ်းလီသေ တူၵ်းငရၢႆးတင်းတူဝ်ဢေႃႈ။ တူၺ်းၶႃႈလူး ပီႈၼွင်ႉၶဝ်။ ဢၼ်ၼႆႉ လူဝ်ႇၸုၼ်ႉၵႃႈႁိုဝ်ၼၼ်ႉၼႃႇ၊ ပေႃးဝႃႈတၢင်းႁဵတ်းၵဝ် ႁႂ်ႈၵဝ်တူၵ်းငရၢႆးၸိုင် ၵဝ်တေလူဝ်ႇၸုၼ်ႉပႅတ်ႈတၢင်းႁဵတ်းၵဝ်ၼေႃႈ။ ပေႃးတၢင်းၵိၼ်တၢင်းၶူပ်းၵဝ် ႁဵတ်းႁႂ်ႈၵဝ်တူၵ်းငရၢႆးၸိုင် ၵဝ်တေလူဝ်ႇၸုၼ်ႉၼေႃႈ။ ပေႃးတၢင်းတၢၼ်ႈတၢင်းလၵ်ႉၵဝ် ႁဵတ်းႁႂ်ႈၵဝ်တူၵ်းငရၢႆးၸိုင် ၵဝ်လူဝ်ႇၸုၼ်ႉ။ ပေႃးၵၢၼ်ငၢၼ်းၵဝ် ႁဵတ်းႁႂ်ႈၵဝ်တူၵ်းမိူင်းငရၢႆးၸိုင် ၵဝ်လူဝ်ႇၸုၼ်ႉ။ တွင်းလီလီၶႃႈ။ ပေႃးၵၢၼ်ငၢၼ်းၵဝ် ႁဵတ်းႁႂ်ႈၵဝ်တူၵ်းငရၢႆးၸိုင် ၵဝ်လူဝ်ႇၸုၼ်ႉ။ ဢၼ်ၵဝ်ႁၵ်ႉသေပိူၼ်ႈၼၼ်ႉၼႃႇ၊ ဢၼ်မီးၵႃႈၶၼ်တၢၼ်ႇပေႃးသေပိူၼ်ႈၼၼ်ႉၼႃႇ ၼေႃႈ၊ ဢၼ်ႁဝ်းၶႃႈႁၵ်ႉသေပိူၼ်ႈၼၼ်ႉၼႃႇ၊ ၶႂ်ႈလႆႈၶႂ်ႈမီးသေပိူၼ်ႈၼၼ်ႉၼႃႇ၊ ပေႃးဢၼ်ၼၼ်ႉႁဵတ်းႁႂ်ႈၵဝ်တူၵ်းငရၢႆးၸိုင် ၵဝ်လူဝ်ႇၸုၼ်ႉၶႃႈ။ မၼ်းဝႃႈၸိုင် မၢၵ်ႇတႃမႂ်းၶွၼ်ၶႃၵေႃႈ မၢၵ်ႇတႃတူၺ်းၶႃႈလူးဢႃႈ၊ မၢၵ်ႇတႃႁဝ်းၶႃႈၼႆႉ ဢယေးယႂ်ႇၵႃႈႁိုဝ်ၶႃႈ။ ပေႃးမၢၵ်ႇတႃမႂ်းၶွၼ်ၶႃ ႁဵတ်းႁႂ်ႈမႂ်းတူၵ်းငရၢႆးၸိုင်ဝႃႈ ၶွၵ်ႈပႅတ်ႈဝႃႈ ႁဝ်းၸုၼ်ႉပႅတ်ႈဝႃႈ။ ဢဝ် ပေႃးမိုဝ်းၶွၼ်ၶႂႃမႂ်း ႁဵတ်းႁႂ်ႈမႂ်းတူၵ်းငရၢႆးၸိုင်ဝႃႈ တႅပ်းပႅတ်ႈဝႃႈ ဢဝ်ပႅတ်ႈဝႃႈ။ မၼ်းၸဝ်ႈၶႂ်ႈဝႃႈသင်၊ ၶႂ်ႈဝႃႈ ဢၼ်ႁဝ်းၶႃႈလူဝ်ႇ ဢၼ်ႁဝ်းၶႃႈၵဵၵ်ႉ ဢၼ်ႁဝ်းၶႃႈမီးၵႃႈၶၼ်တၢၼ်ႇပေႃး ဢၼ်ဢယေးယႂ်ႇၼႃႇၼၼ်ႉ ပေႃးႁဵတ်းႁႂ်ႈႁဝ်းၶႃႈတူၵ်းမိူင်းငရၢႆးၸိုင် လူဝ်ႇၸုၼ်ႉဢေႃႈ။ ၵမ်းၼႆႉ ႁဝ်းၶႃႈၸိူဝ်းပဵၼ်ၶရိတ်ႉယၢၼ်ႇတပႄးၸဝ်ႈၸိူဝ်းၼႆႉ ႁဝ်းၶႃႈလူဝ်ႇၸဵၼ်ႇၸႃႇၵမ်းၼႆႉ ဢီႈသင်ၼႃႇဝႄႈ ဢၼ်တေတိုတ်ႉၵဝ်ၸၼ်ၵဝ် ဢဝ်တူၵ်းငရၢႆးၼႆႉ ပဵၼ်ဢီႈသင်ၼႃႇ။ လေႃးၽ တေႃးသ မေႃးႁႃႉ ၸႂ်ၵႃႇမတၼ်ႇႁႃႇ ၵိလေႇသႃႇႁႃႉ ၼေႃႈ ၸႂ်ဢၼ်မၢၵ်ႈမီးလီပဵၼ် ၶႂ်ႈပဵၼ်သထေးသၸွႆႇ ၼေႃႈ ၶႂ်ႈမၢၵ်ႈၶႂ်ႈမီး ၼေႃႈ တၢင်းၵၢၼ်တၢင်းႁဵတ်းၵဝ်ၶႃႈ ဢၼ်ႁႂ်ႈၵဝ်တူၵ်းမိူင်းငရၢႆး ၸိူဝ်းၼၼ်ႉလူဝ်ႇၸုၼ်ႉၶႃႈ။ ပေႃးဝႃႈတေႁဵတ်းတပႄးၸဝ်ႈယေႇသုၸိုင် တိုၼ်းတေလႆႈၸုၼ်ႉၶႃႈ ပီႈၼွင်ႉၶဝ်ၼေႃႈ။ ဢၼ်ၼႆႉ သမ်ႉထႅင်ႈ လႆႈၵျၢမ်းလိၵ်ႈဢေႃးဝႃႇတႃႇ ရူဝ်းမႃႇ မၢႆ 8 ၶေႃႈ 12 တေႃႇ 14 ၼေႃႈ။ ႁဝ်းၸိူဝ်းၼႆႉ ပဵၼ်ၶႃႈၸႃႇတိပၵတိ ႁႂ်ႈလႆႈႁဵတ်းၸွမ်းၼင်ႇၸႃႇတိပၵတိ ဢမ်ႇၸႂ်ႈ။ ပေႃးသူဢသၢၵ်ႈလိပ်းၸွမ်းၼင်ႇၸႃႇတိပၵတိၸိုင် သူတၵ်းလႆႈတၢႆဢေႃႈ။ ၵွပ်ႈပိူဝ်ႈဝိၺိၺ်ႇၸဝ်ႈၸိုင် ဢသၢၵ်ႈသူတၵ်းလိပ်းဢေႃႈ ဝႃႈၼႆၶႃႈ။ တူၺ်းၶႃႈ ၼႆႉပဵၼ်တၢင်းတၢႆတင်းတၢင်းလိပ်းဢေႃႈၼႆႉ ၼေႃႈ တၢင်းတၢႆတင်းလႅပ်ႈဢႃႈ ဢၼ်ၼႆႉဢႃႈ ၼေႃႈ ဢယေးထၢၼ်ႇၼႆႉဢႃႈ။ ပေႃးသူပဵၼ်ၶႃႈၸႃႇတိပၵတိ ႁဝ်းၵေႃႈပဵၼ်ၶရိတ်ႉယၢၼ်ႇ ႁဝ်းပဵၼ်ၵူၼ်းယုမ်ႇမၢတ်ႈ ႁဝ်းမေႃပဵၼ်တပႄးၸဝ်ႈယဝ်ႉ သေတႃႉၵေႃႈ ယင်းမီးၸႃႇတိပၵတိယူႇ၊ ႁဝ်းၵေႃႈယင်းၸွမ်းၸႃႇတိပၵတိယူႇ ဝႃႈၼႆၸိုင် ဢၼ်ၼၼ်ႉၼေႃႈ တေႁႂ်ႈႁဝ်းၶႃႈတၢႆၶႃႈၼေႃႈ။ ပေႃးသူဢသၢၵ်ႈလိပ်းၸွမ်းၼင်ႇၸႃႇတိပၵတိၸိုင် သူတၵ်းလႆႈတၢႆဢေႃႈ။ ပွၵ်ႈၵႂၢမ်းၼႆႉၶႃႈ တွင်းလီလီၶႃႈ။ ပေႃးသူဢသၢၵ်ႈလိပ်းၸွမ်းၸႃႇတိပၵတိၸိုင် သူတၵ်းလႆႈတၢႆဢေႃႈ။ ပေႃးသူၼေႃႈ ၵွပ်ႈပိူဝ်ႈဝိၺိၺ်ႇၸဝ်ႈၸိုင် ဢသၢၵ်ႈသူတၵ်းလိပ်းဢေႃႈ။ ဢၼ်ၼႆႉၶႃႈ လူဝ်ႇၸုၼ်ႉၶႃႈၼေႃႈ။ ၸႃႇတိပၵတိႁဝ်းၶႃႈၼႃႇ လူဝ်ႇၸုၼ်ႉဢေႃႈ။ လူဝ်ႇဢဝ်ဝိၺိၺ်ႇပၵတိဢေႃႈၼေႃႈ။ ႁဝ်းၶႃႈလူဝ်ႇ ဢသၢၵ်ႈလိပ်းၸွမ်းၸိူင်ႉၼင်ႇဝိၺိၺ်ႇၸဝ်ႈၶႃႈ။ ၵျၢမ်းလိၵ်ႈဢွၵ်ႇမႃႇတႃႇယု မႃႇမၢႆ 14 ၶေႃႈ 20 တေႃႇ 21 သမ်ႉလၢတ်ႈဝႆႉၸိူင်ႉႁိုဝ်ၼေႃႈ။ တၢင်းၵိၼ် တၢင်းၵိၼ်ၶႃႈ တၢင်းၵိၼ်ၶႃႈၼေႃႈ။ တၢင်းၵိၼ်ၵူႈၸိူဝ်ႉၵူႈပိူင် ပဵၼ်ဢၼ်မူတ်းသႂ်သေၵေႃႈယႃႇ ၵေႃႉဢၼ်ၵိၼ်လႄႈ ႁႂ်ႈပဵၼ်တၢင်းဢၼ်ပိူၼ်ႈတၢင်ႇၵေႃႉ ၶီႇလိုတ်ႈလႄႈလူမ်ႉၼၼ်ႉ မီးဢပျတ်ႈဢေႃႈ။ ပေႃးတၢင်းဢၼ်ၵိၼ်ၼိူဝ်ႉ တၢင်းဢၼ်ၵိၼ်ၼမ်ႉသပိတ်ႉၼၼ်ႉ တၵ်းပဵၼ်တၢင်းဢၼ်ႁဵတ်းႁႂ်ႈပီႈၼွင်ႉမႂ်း ၶီႇလိုတ်ႈလႄႈလူမ်ႉၸိုင် ယႃႇပေၵိၼ်။ ဢၼ်ၼႆႉၵေႃႈ ပဵၼ်တၢင်းဢၼ်ပႅတ်ႈသေလဵဝ်ၶႃႈၼႃႇ။ တၢင်းၵိၼ်ၶဝ်ဢႃႈ ၵွပ်ႈပိူဝ်ႈသင် ဝႃႈၸိူင်ႉၼႆ မိူဝ်ႈၸိူဝ်းၸဝ်ႈရူဝ်းမႃႉၶဝ် ၸိူဝ်းၸဝ်ႈၵေႃးရိၼ်ႇထုၶဝ် ၸိူဝ်းၼႆႉ ၶဝ်ၽိတ်းၵၼ်ၼမ်ၼႃႇၶႃႈ။ ဢမ်ႇလႆႈၵိၼ်ၼိူဝ်ႉ ဢမ်ႇလႆႈၵိၼ်ဢၼ်ၼၼ်ႉ ဢမ်ႇလႆႈၵိၼ်ဢၼ်ၼႆႉ ၼေႃႈ ဢမ်ႇလႆႈသူတ်ႉဢၼ်ၼၼ်ႉ ၼမ်ႉမၢၵ်ႇသပိတ်ႉ ဢမ်ႇလႆႈၵိၼ် လဝ်ႈဢမ်ႇလႆႈၵိၼ်။ မၼ်းမီးၵူႈမဵဝ်းၶႃႈၼေႃႈ။ တၢင်းၵိၼ်ဢမ်ႇလႆႈၵိၼ် တၢင်းၵိၼ်ဢၼ်ပုၵ်ႈၸေႃႇၽီၼေႃႈ တၢင်းၵိၼ်ပုၵ်ႈၸေႃႇ တၢင်ႇၸိူဝ်ႉတၢင်ႇမဵဝ်းၸိူဝ်းၼၼ်ႉၼႃႇ ဢမ်ႇလႆႈၵိၼ်ၶႃႈ။ ၶဝ်ဢမ်ႇလႆႈတိူဝ်ႉ ဢမ်ႇလႆႈယဵပ်ႉၶႃႈ ဢမ်ႇလႆႈၵိၼ်ၶႃႈ။ ၵူၺ်းၵႃႈ မၢင်ၵေႃႉသမ်ႉၵိၼ်ၶႃႈ ဢမ်ႇပဵၼ်သင်ဢႃႈ ၼေႃႈ ဢမ်ႇပဵၼ်သင် ၵိၼ်လႆႈဢိူဝ်ႈ ၼႆဝႃႈၸိူင်ႉၼႆ ၶဝ်ၽိတ်းၵၼ်ၼႃႇ။ ၵွပ်ႈၼႆ ၸင်ႇဝႃႈ တၢင်းၵိၼ်ၵူႈၸိူဝ်ႉၵူႈပဵင်း ပဵၼ်ဢၼ်မူတ်းသႂ်ဝႃႈ မူတ်းသႂ်ယူႇဝႃႈ တၢင်းၵိၼ်ၵူႈၸိူဝ်ႉၵူႈမဵဝ်းဝႃႈ မူတ်းသႂ်ဝႃႈ။ ၵူၺ်းၵႃႈ ၵွပ်ႈပိူဝ်ႈတၢင်းၵိၼ်ၼၼ်ႉလႄႈဝႃႈ ပေႃးပဵၼ်တၢင်းဢၼ်ႁဵတ်းႁႂ်ႈပိူၼ်ႈတၢင်ႇၵေႃႉ ၶီႇလိုတ်ႈလႄႈလူမ်ႉ ပဵၼ်တၢင်းယုမ်ႇမၢတ်ႈ တိူဝ်ႉတၢင်းယုမ်ႇမၢတ်ႈပိူၼ်ႈ ဝႃႈၼႆၸိုင် ယႃႇပေၵိၼ်ဝႃႈ။ ပေႃးၵိၼ်ၸိုင် မီးဢပျတ်ႈဢေႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇၽၢင်ႉၶႃႈၼႃႇ။ ပေႃးဝႃႈ ၵူၼ်းယူႇမၢၼ်ႈၼင်ႇၵၼ်ၵၼ် တပႄးၸဝ်ႈၼင်ႇၵၼ်ၵၼ် မႃးလုမ်း မႃးယူႇၸွမ်းၵၼ် ၵိၼ်ၶူပ်းမုၼ်ပျေႃႇၸွမ်းၵၼ် ဝႃႈၼႆၸိုင် မၢင်ၵေႃႉၵေႃႈဝႃႈ ဢၼ်ၼႆႉဢမ်ႇလႆႈၵိၼ် ၼႆႉပဵၼ်ဢပျတ်ႈဢေႃႈ။ မၢင်ၵေႃႉၵေႃႈဝႃႈ ဢၼ်ၼႆႉဢမ်ႇလႆႈသူတ်ႉ ဢၼ်ၼႆႉပဵၼ်ဢပျတ်ႈဢေႃႈ ဝႃႈၼႆၸိုင် ယႃႇပေႁႂ်ႈၸိူဝ်းဢၼ်ဝႃႈမီးဢပျတ်ႈၼၼ်ႉ တေၶီႇလိုတ်ႈလႄႈလူမ်ႉၼႆ ယႃႇပေၵိၼ်ဢေႃႈ။ ပေႃးၵူၼ်းၵူႈၵေႃႉ ဢမ်ႇပဵၼ်သင် ၵိၼ်လႆႈဢေႃႈ၊ ဢမ်ႇပဵၼ်သင် သူတ်ႉလႆႈဢေႃႈ ၼေႃႈ၊ ဢမ်ႇပဵၼ်သင် မၼ်းမီးဢပျတ်ႈ။ ဢၼ်ၼႆႉပဵၼ်ဢၼ်ၽြႃးပဵၼ်ၸဝ်ႈပၼ်မႃး တၢင်းၼိမင်ႇၵလႃႇဝႆႉ ၵိၼ်လႆႈဢေႃႈ သူတ်ႉလႆႈဢေႃႈ။ ပေႃးၵူၼ်းတင်းမူတ်းယုမ်ႇမၼ်းၵၼ်ၼႃႇ ၼၼ်ႉၵေႃႈမီးဢပျတ်ႈ။ မၼ်းဝႃႈၸိူင်ႉႁိုဝ်၊ တၢင်းၵိၼ်ၵူႈၸိူဝ်ႉၵူႈပိူင် မူတ်းသႂ်ဢႃႈ။ ၵူၺ်းၵႃႈ မူတ်းသႂ်သေတႃႉၵေႃႈ ပေႃးတေပဵၼ်ႁႂ်ႈတၢင်းယုမ်ႇမၢတ်ႈပိူၼ်ႈ တိူဝ်ႉထုၵ်ႇတၢင်းယုမ်ႇမၢတ်ႈပိူၼ်ႈ ႁႂ်ႈပိူၼ်ႈတၢင်ႇၵေႃႉ ၶီႇလိုတ်ႈလႄႈလူမ်ႉ ဝႃႈၼႆ ယႃႇပေၵိၼ် ၼေႃႈ။ ၵိၼ်ၼိူဝ်ႉၵေႃႈ ယႃႇပေၵိၼ်၊ ၵိၼ်ၼမ်ႉသပိတ်ႉၵေႃႈ ယႃႇပေၵိၼ်။ ၼမ်ႉသပိတ်ႉ ဝႃႈၼၼ်ႉ ၼမ်ႉသပိတ်ႉလၢႆလၢႆ ဢမ်ႇၸႂ်ႈၶႃႈၼႃႇ၊ မၼ်းပဵၼ်ဝၢႆႇၶႃႈ။ ဝၢႆႇဢၼ်ဝႃႈၼၼ်ႉ မၼ်းပဵၼ်ဢႅလ်ႇၵေႃႇႁေႃးလိၵ်ႉၶႃႈ။ ဢၼ်ၼႂ်းၵျၢမ်းၼႆႉ ပေႃးၵိၼ်ၼမ်ၼမ်ၵေႃႈ မဝ်းၶႃႈ မူႇၼေႃႈ။ ၵွပ်ႈပိူဝ်ႈသင်ၼႆ ပေႃးဢၼ်ၼၼ်ႉတီႈ ပေႃးၵိၼ်ဝၢႆႇၼႆႉ ဢမ်ႇလႆႈထုၵ်ႇ ဢမ်ႇလူဝ်ႇၵိၼ်။ ပေႃးၵိၼ်လဝ်ႈၵေႃႈ ဢမ်ႇလႆႈၵိၼ်၊ ပေႃးၵိၼ်ၵႃႇသေႃးၵေႃႈ ဢမ်ႇလႆႈၵိၼ်၊ ပေႃးၵိၼ်ပေႇၸိဝ်း ပေႇၸိဝ်းၵေႃႈ ဢမ်ႇလႆႈၵိၼ်။ မႅၼ်ႈၼႆဢႃႈ၊ ပေႃးပိူၼ်ႈဝႃႈၸိူင်ႉၼၼ်မႃးၵေႃႈ ႁဝ်းဢမ်ႇလႆႈၵိၼ်ဢေႃႈ။ ၵွပ်ႈၽၢင်တေတိူဝ်ႉပိူၼ်ႈဢဝ်လူး၊ တေတိူဝ်ႉတၢင်းယုမ်ႇမၢတ်ႈပိူၼ်ႈလူး ၼေႃႈ။ ပေႃးပိူၼ်ႈဝႃႈ မႃး ဢမ်ႇပဵၼ်သင်ၶႃႈ၊ ၵိၼ်ပေႇၸိဝ်းလႆႈ၊ ၵိၼ်ၵႃႇသေႃးလႆႈ၊ ၵိၼ်သင်ၶဝ်ႈၼဵဝ်ၵေႃႈလႆႈၶႃႈ၊ ၵိၼ်ပီႇယႃႇလႆႈ၊ ၵိၼ်ဝၢႆႇလႆႈၶႃႈ၊ ဢမ်ႇပဵၼ်သင်ၶႃႈ။ ပေႃးဝႃႈယုမ်ႇတင်း ပေႃးဝႃႈတင်းမူတ်းမူတ်းၼႆ ဢမ်ႇပဵၼ်သင်၊ မၼ်းတိူဝ်ႉပိူၼ်ႈ ပိူၼ်ႈတိူဝ်ႉတၢင်းယုမ်ႇမၢတ်ႈပိူၼ်ႈ။ ဢၼ်ၼႆႉ ဢယေးယႂ်ႇလူး ၽၢင်ႉၶႃႈ၊ ဝႆႉသတိၶႃႈ၊ ဢယေးယႂ်ႇသေပိူၼ်ႈၶႃႈ။ လိူဝ်တွၼ်းသေပိူၼ်ႈ ႁဝ်းၶႃႈၸိူဝ်းပဵၼ်ၵူၼ်းယုမ်ႇမၢတ်ႈတပႄးၸဝ်ႈ ႁဝ်းၶႃႈပဵၼ်ၸိူဝ်းပဵၼ်သြႃႇသမႃးၸိူဝ်းၼႆႉၶႃႈ။ လိၵ်ႈဝႃႈ တႃႇၵေႃးရိၼ်ႇထု ၽိုၼ်တုတိယ မၢႆ 6 ၶေႃႈ 13၊ ၼင်ႇႁိုဝ်ၵၢၼ်သႃႇသၼႃႇ ဢၼ်ႁဝ်းႁဵတ်းၼၼ်ႉ တၵ်းလႆႈၵၢင်းလွတ်ႈတင်းတၢင်းဢၼ်တၢင်ႇပႅတ်ႈၸိုင်ဝႃႈ ႁဝ်းဢမ်ႇႁဵတ်းလွင်ႈတၢင်းဢၼ်တၵ်းတိူဝ်ႉမႅၼ်ႈလႄႈလူမ်ႉၼၼ်ႉ သေတိူဝ်ႉသေပိူင်ႈ။ ၼႆႉတမၢၼ်ႇၸဝ်ႈ တမၢၼ်ႇၸဝ်ႈၶဝ် ဝႆႉသတိၸိူင်ႉႁိုဝ်တူၺ်းလႄႈ။ တမၢၼ်ႇၸဝ်ႈၶဝ် ဝႆႉသတိတႄႉတႄႉၶႃႈ၊ ၶဝ်ၽၢင်ႉတႄႉတႄႉၶႃႈ။ ၶဝ်ၵူဝ်တၢင်းႁဵတ်းၶဝ် တၢင်းၵိၼ်ၶဝ်ၼေႃႈ တၢင်းတၢပ်ႈတၢင်းလၢတ်ႈၶဝ်ၼၼ်ႉ တေပဵၼ်တၢင်းဢၼ်တိူဝ်ႉမႅၼ်ႈလႄႈလူမ်ႉၶႃႈ။ ၵွပ်ႈပိူဝ်ႈၼႆ ၶဝ်ၸင်ႇဝႃႈ ႁဝ်းႁဵတ်းၵၢၼ်သႃႇသၼႃႇဝႆႉၼႆႉ ႁဝ်းၶႃႈၸိူဝ်းၼႆႉ သြႃႇၶဝ် သြႃႇမႃႉၶဝ်ၸိူဝ်း ဢၼ်ႁဝ်းၶႃႈဝႃႈ ႁဝ်းႁဵတ်းၵၢၼ်သႃႇသၼႃႇၸိူဝ်းၼႆႉ ႁဝ်းၶႃႈတေလႆႈဝႆႉၸိူင်ႉႁိုဝ် ၼင်ႇႁိုဝ်ၵၢၼ်သႃႇသၼႃႇ ဢၼ်ႁဝ်းႁဵတ်းၼၼ်ႉ တၵ်းလႆႈၵၢင်းလွတ်ႈတင်းတၢင်းဢၼ်တၢင်ႇပႅတ်ႈဝႃႈ ၵၢၼ်သႃႇသၼႃႇ ဢၼ်ႁဝ်းႁဵတ်းၼႆႉ ၼင်ႇႁိုဝ်တေလႆႈၵၢင်းလွတ်ႈသေ တၢင်းဢၼ်တၢင်ႇပႅတ်ႈၼၼ်ႉၸိုင် ၼႃႇ ႁဝ်းဢမ်ႇႁဵတ်းလွင်ႈတၢင်းဢၼ်တိူဝ်ႉမႅၼ်ႈလႄႈလူမ်ႉ။ ၾၢင်ႉဢၼ်ၼႆႉၶႃႈ၊ တိူဝ်ႉမႅၼ်ႈလႄႈလူမ်ႉၼႆႉ ၵႂၢမ်းၶေႃႈၼႆႉ တွင်းလီလီၶႃႈ။ ႁဝ်းၶႃႈၸိူဝ်းၼႆႉ ၼင်ႇႁိုဝ်ပိူၼ်ႈတေဢမ်ႇတိူဝ်ႉမႅၼ်ႈလႄႈလူမ်ႉၼႃႇ ႁဝ်းၶႃႈထုၵ်ႇလီဝႄႈၶႃႈ၊ ထုၵ်ႇလီပိူင်ႈၶႃႈ၊ ထုၵ်ႇလီထိင်းၶႃႈ၊ ႁဝ်းၶႃႈဢမ်ႇလူဝ်ႇႁဵတ်းၶႃႈၼေႃႈ ပီႈၼွင်ႉၶဝ်။ ၵမ်းၼႆႉထႅင်ႈ မီးတီႈ ၵျၢမ်းလိၵ်ႈဢွင်ႇဝႃႈ တႃႇၽိလိပ်ႉပိ မၢႆ 3 ၶေႃႈ 7 တေႃႇ 9။ ၵဝ်ထွၵ်ႈလူၺ်ႈတၢင်းဢၼ်ၵဝ်ႁူႉၸၵ်းၸဝ်ႈယေႇသုၶရိၸ်ႈၼၼ်ႉ ပဵၼ်ဢၼ်မျၢတ်ႈလီၼႃႇလႄႈ ၵဝ်မၢတ်ႈလွင်ႈတၢင်းၵႃႈမီးတင်းသဵင်ႈတင်းလူင်ၸိူဝ်းၼၼ်ႉ ပဵၼ်ၸိူဝ်ႉၼင်ႇဢၼ်သုမ်းဢေႃႈ။ ၵွပ်ႈပိူဝ်ႈၸဝ်ႈၼၼ်ႉလႄႈ ၵဝ်ၶၢမ်ႇသုမ်းၵႃႈမီးတင်းသဵင်ႈတင်းလူင် ႁႂ်ႈလႆႈၸဝ်ႈၶရိၸ်ႈဢေႃႈ။ ႁဝ်းၶႃႈ ထိင်းတူဝ်ၸဝ်ႈၵဝ်ႇယဝ်ႉ၊ ႁဝ်းၶႃႈ ၼေႃႈ ထိင်းပႅတ်ႈဢလူဝ်ႇသၼ်ႇတႃႉတူဝ်ၸဝ်ႈၵဝ်ႇယဝ်ႉ၊ တေၸွမ်းဢလူဝ်ႇၽြႃးပဵၼ်ၸဝ်ႈယဝ်ႉ၊ ႁဝ်းၶႃႈ တေသၢၵ်ႈလိပ်းၸွမ်းၼင်ႇ ဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉ၊ ႁဝ်းၶႃႈ တေၸုၼ်ႉပႄႇပႅတ်ႈ ၼႃႇ ၸႂ်ႁဝ်းၶႃႈ ဢၼ်ၸပ်းၸွႆး ၸႃႇတိပၵတိ ၸိူဝ်းၼၼ်ႉယဝ်ႉ။ မိူၼ်ၸိူင်ႉၼင်ႇဝႃႈ ၵဝ်ၶႃႈသုမ်းယူႇ၊ ၵဝ်ၶႃႈလႆႈသုမ်းၼမ်ဢေႃႈလူး၊ ဢၼ်ၼၼ်ႉၵေႃႈ ဢမ်ႇလႆႈႁဵတ်း၊ ဢၼ်ၼႆႉၵေႃႈ ဢမ်ႇလႆႈၵႂႃႇ၊ ဢၼ်ၼႆႉၵေႃႈ ဢမ်ႇလႆႈလၢတ်ႈ၊ ဢၼ်ၼႆႉၵေႃႈ ဢမ်ႇလႆႈၵိၼ်၊ ဢၼ်ၼႆႉၵေႃႈ ဢမ်ႇသုတ်း၊ ၵဝ်သုမ်းၼႃႇယဝ်ႉ။ မၼ်းတေဝႃႈၸိူင်ႉႁိုဝ်ဢႃႈ။ ဢမ်ႇၸႂ်ႈဝႃႈ ၵဝ်ၶၢမ်ႇသုမ်းၵႃႈမီးတင်းသဵင်ႈတင်းလူင် ႁႂ်ႈလႆႈၸဝ်ႈၶရိၸ်ႈဢေႃႈ။ ၼႆလူး ၶၢမ်ႇသဵင်ႈတင်းသဵင်ႈတင်းလူင် ႁႂ်ႈလႆႈၸဝ်ႈၶရိၸ်ႈဝႃႈ။ ႁဝ်းၶႃႈလူဝ်ႇဝႃႈၸိူင်ႉၼၼ် ပဵၼ်ၼႃႇ လွင်ႈၸိူဝ်းၼႆႉလႄႈ ႁဝ်းၶႃႈၶၢမ်ႇသုမ်းမူတ်း။ ၼင်ႇႁိုဝ်ႁဝ်းၶႃႈတေလႆႈၸဝ်ႈယေႇသုၶရိၸ်ႈၼၼ်ႉ ဢယေးယႂ်ႇၶႃႈၼေႃႈ ပီႈၼွင်ႉၶဝ်။ ၵႄႈ တီႈလိုၼ်းသုတ်းၶႃႈ တီႈလိုၼ်းသုတ်းၵမ်းၼႆႉ လိၵ်ႈဢေႃးဝႃႇတႃႇ ရူဝ်းမႃႇ မၢႆ 12 ၶေႃႈ 1 တေႃႇ 2 ၼႆႉ ပဵၼ်ၶေႃႈတီႈလိုၼ်းသုတ်း ႁဝ်းၶႃႈတေသွၼ်မိူဝ်ႈၼႆႉ။ ပီႈၼွင်ႉၶဝ်ဢိူၺ်း ၼေႃႈ ပီႈၼွင်ႉၶဝ်ဢိူၺ်း ထွၵ်ႈလူၺ်ႈၵရုၼႃႇၽြႃးပဵၼ်ၸဝ်ႈသေလႄႈ ၵဝ်တိုၵ်းယူင်းသူ ၼင်ႇႁိုဝ်သူတၵ်းႁဵတ်းတၢင်းဢၼ် ဢဝ်တူဝ်ၶိင်းသူ သၢၵ်ႈၵၢပ်ႈၵႃႈတီႈၽြႃးပဵၼ်ၸဝ်ႈ ၸိူဝ်ႉၼင်ႇယိတ်ႉဢၼ်ပုၵ်ႈၸေႃႇ ဢၼ်ဢသၢၵ်ႈလိပ်းမူတ်းၸၢင်ႇထုၵ်ႇၸႂ်ၽြႃးပဵၼ်ၸဝ်ႈၼၼ်ႉဢေႃႈ။ ၼႆႉပဵၼ်ဝၢတ်ႈဢၼ်ၸၢပ်ႈၸႅင်ႈၵႃႈၼႂ်းဝိၺိၺ်ႇဢေႃႈ။ ယႃႇပေၸပ်းၸွမ်းပုင်ႇႁၢင်ႈလေႃးၵီႇ ၶိုၼ်းဝူၼ်ႉမႄးႁူဝ်ၸႂ်လႄႈ လႅၵ်ႈလၢႆႈၶၢႆႉပုတ်ႈသေတႃႉ လိူဝ်ၼၼ်ႉၸင်ႇတေလႆႈ ၸၢမ်းတူၺ်းလႄႈ ႁူႉလွင်ႈတၢင်းဢၼ်လီဢၼ်မျၢတ်ႈ တၢင်းဢၼ်ထုၵ်ႇၸႂ် တၢင်းဢၼ်ၸေးၸုမ်ႇ ဢလူဝ်ႇၽြႃးပဵၼ်ၸဝ်ႈၼၼ်ႉဢေႃႈ ပီႈၼွင်ႉၶဝ်ဢိူၺ်း။ ၼေႃႈ ၵႂၢမ်းၶေႃႈၼႆႉ တီႈသုတ်းၼႆႉၵေႃႈ ႁႂ်ႈလႆႈပဵၼ်ဢဵၼ်ႁႅင်းႁဝ်း ပၼ်ဢဵၼ်ႁႅင်းႁဝ်း။ ႁဝ်းၶႃႈလူဝ်ႇဢဝ်တူဝ်ၶိင်းႁဝ်းၶႃႈ သၢၵ်ႈၵၢပ်ႈၵႃႈတီႈၽြႃးပဵၼ်ၸဝ်ႈ ၸိူဝ်ႉၼင်ႇဢဝ်ယိတ်ႉပုၵ်ႈၸေႃႇပၼ်ၽြႃးၼၼ်ႉၼႃႇ။ ၼေႃႈ ဢဝ်တူဝ်ၸႂ်ႁဝ်း ဢဝ်ဢလူဝ်ႇသၼ်ႇတႃႉႁဝ်းၼေႃႈ ဢဝ်ၸႂ် ၵႃႇယႁဝ်းၶႃႈ ဢၼ်ႁဝ်းၶႃႈၸပ်းၸွႆးၸိူဝ်းၼၼ်ႉၼႃႇၼေႃႈ ၸႃႇတိပၵတိႁဝ်းၶႃႈၸိူဝ်းၼၼ်ႉ ႁဝ်းၶႃႈတေလႆႈဢဝ်ၼေႃႈ သၢၵ်ႈၵၢပ်ႈပၼ်တီႈၽြႃးပဵၼ်ၸဝ်ႈ မိူၼ်ၸိူင်ႉၼင်ႇယိတ်ႉ ၼေႃႈ ႁဝ်းၶႃႈလူဝ်ႇလႆႈပဵၼ်ၵေႃႉၸပ်းသႅင်ႇၵၼ်ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈ ၼေႃႈ ႁဝ်းၶႃႈတေလႆႈပဵၼ်ၵေႃႉႁွၼ်ႉၽွမ်ႉပႆ တင်းဢလူဝ်ႇၽြႃးပဵၼ်ၸဝ်ႈ ၼေႃႈ ႁဝ်းၶႃႈတေလႆႈပဵၼ်ၵေႃႉဢၼ်လီဢၼ်မျၢတ်ႈ တၢင်းဢၼ်ထုၵ်ႇၸႂ် ဢၼ်ၸေးၸုမ်ႇၵႃႈတီႈၽြႃးပဵၼ်ၸဝ်ႈဢေႃႈ ၶႃႈဝႃႈၼေႃႈ။ ၼႆၶႃႈ မိူဝ်ႈၼႆႉပဵၼ်တၢင်းသွၼ်ႁဝ်းၶႃႈၼႆၵူၺ်းၶႃႈ။ တွင်းလီလီၶႃႈၼေႃႈ ႁဝ်းၶႃႈၵူႈၵေႃႉ ႁဝ်းၶႃႈတေလႆႈၸုၼ်ႉ ဢလူဝ်ႇသၼ်ႇတႃႉတူဝ်ၸဝ်ႈၵဝ်ႇ တေလႆႈပဵၼ်တပႄးၸဝ်ႈၸႅတ်ႈမၢၼ်ႇၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵူႈၵေႃႉၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇ။